Anestesia en búfalo cafre. မႂ်ႇသုင်ၶႃႈ ၸွင်ႇလႆႈယိၼ်းသဵင်ၶႃႈ။ ႁႃတူၺ်းဢၼ်ပႆႇႁၼ်ၶႃႈၼႆႉ ပေႃးႁၼ်ယဝ်ႉၵေႃႈ တေလၢတ်ႈၵႂၢမ်းဢဝ်ၶႃႈ။ တူၺ်းပၼ်ၼွင်ႉၽွင်ႈၶႃႈ။ ဢၼ်ၵမ်းၼႆႉ တေထၢႆႇထွတ်ႈသူတ်ႉၵမ်း မီးၶၢဝ်ႇလီတေလၢတ်ႈသွင်ၶေႃႈ။ မၼ်းမီးၵူၼ်းသျႄး မၼ်းၶိုၼ်ႈမႃး တွင်ႈလႆႈယိၼ်းသဵင်ၵေႃႈ ဢမ်ႇႁူႉၼႆ။ သျႄးပၼ်ႁေ သွင်ဢၼ်ၶႃႈလူး။ သျႄးႁေ သွင်ၶႄႈၶႃႈ။ ပေႃးဢမ်ႇသျႄးၵေႃႈ ဢမ်ႇၸၢင်ႈလၢတ်ႈၵႂၢမ်းၼၼ်ႉၶႃႈၼႃႇ။ မၼ်းဢမ်ႇႁူႉဝႃႈ လႆႈယိၼ်းသဵင်ႁႃႉ ဢမ်ႇလႆႈယိၼ်းသဵင်ႁႃႉၼႆၼေႃႈ။ သျႄးပၼ်ၵမ်းၶႃႈၼႃႇ။ ယွၼ်းဢဝ်မိုဝ်းႁၢင်ႈလီႁၢင်ႈလီ တဵၵ်းသျႄးၵမ်းၶႃႈ။ တေလႆႈလၢတ်ႈတေႃႇၵၼ်ၶႃႈဢေႃႈ။ ပေႃးဢမ်ႇသျႄးတႄႉ ဢမ်ႇၸၢင်ႈလၢတ်ႈတေႃႇၵၼ်ၼၼ်ႉၼႃႇၼေႃႈ။ ဢမ်ႇႁူႉဝႃႈ မီးသဵင် မီးသဵင်ၼၼ်ႉၼႃႇ။ တီႈၶႃႈ တီႈလၢႆးၼႆႉ ၶႃႈထွမ်ႇသဵင်ဢၼ်ၼႆႉ ဢမ်ႇပႆႇယိၼ်းၼႆႉ ဢမ်ႇပႆႇႁၼ်ၶႃႈၼႃႇ ဢမ်ႇပႆႇႁၼ် ပႆႇၶိုၼ်ႈမႃးၶႃႈ။ ၼၢၼ်သႃႇၼႃႇ သျႄးပၼ်ၼႆၶႃႈ မႂ်ႇသုင်ၶႃႈ ၼၢၼ်သႃႇ။ ယဝ်ႉၵေႃႈ ဢမ်ႇၶႂ်ႈလိုမ်း ဢမ်ႇၶႂ်ႈလိုမ်း သျႄးပၼ်ၼႆၼႃႇ။ သျႄး ပေႃးသျႄးတႄႉ တေလႆႈႁူႉဝႃႈ မီးသဵင် မီးသဵင်ၼႆၶႃႈဢေႃႈ။ ၶႂ်ႈႁူႉဝႃႈ မီးသဵင် မီးသဵင် တီႈလၢတ်ႈၼႆႉ။ ၵူတ်းသျႄးသေၵမ်းၶႃႈ ၵူတ်းသျႄးသေၵမ်းၶႃႈ။ ဝႃႈငၢႆႈငၢႆႈသေၵမ်းၶႃႈ။ လႆႈယိၼ်းၼႃႇၶႃႈၼႆႉ။ ပဵၼ်ႁဵတ်းၼႆၵႃႈ ပဵၼ်ႁဵတ်းၼႆၵႃႈ တေလႆႈလၢတ်ႈတေႃႇၵၼ် ပေႃးဢမ်ႇၼၼ် လႆႈတူၺ်းၼႃႈၵၼ်လၢႆလၢႆၵူၺ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မီးၶၢဝ်ႇ ဢၼ်ပဵၼ်လွင်ႈတႄႉတႄႉ ပေႃးဝႃႈ ၽႂ်ၶႂ်ႈလႆႈႁိူၼ်း ပေႃးၽႂ်ၶႂ်ႈမီးႁိူၼ်း ပဵၼ်ႁိူၼ်းသုၼ်ႇတူဝ် ပေႃးၽႂ်ၶႂ်ႈမီးႁိူၼ်း ၶႂ်ႈမီးသူၼ် ပဵၼ်ႁိူၼ်းသုၼ်ႇတူဝ် ပဵၼ်သူၼ်သုၼ်ႇတူဝ် ပေႃးၽႂ်ၶႂ်ႈမီးႁိူၼ်းပဵၼ်ၶွင်တူဝ်ၵဝ်ႇ ႁိူၼ်းတူဝ်ၵဝ်ႇ သူၼ်တူဝ်ၵဝ်ႇ လႄႈ ပေႃးၽႂ်ၶႂ်ႈမီးၵႃး ပဵၼ်ၵႃးတူဝ်ၵဝ်ႇ ပဵၼ်ၵူၼ်းႁေႃႈၵေႃႉလဵဝ် ပဵၼ်ၵႃးၸဝ်ႈၵဝ်ႇၵေႃႉလဵဝ် ပေႃးၽႂ်ၶႂ်ႈမီးၵႃး ပေႃးၽႂ်ၶႂ်ႈမီးႁိူၼ်း ႁဵတ်းၸိူင်ႉၼႆၶႃႈဝႃႈ။ ထွမ်ႇတၢင်းၼႆႉၶႃႈ။ ပေႃးၽႂ်ၶႂ်ႈမီးႁိူၼ်း ပေႃးၽႂ်ၶႂ်ႈမီးၵႃး ပဵၼ်ၶွင်တူဝ်ၵဝ်ႇၵေႃႈ ထွမ်ႇတၢင်းၼႆႉၶႃႈ။ ပေႃးၽႂ်ၶႂ်ႈလႆႈၵႃး ပေႃးၽႂ်ၶႂ်ႈလႆႈႁိူၼ်း ပဵၼ်ၶွင်တူဝ်ၵဝ်ႇၵေႃႈ ႁဵတ်းၸိူင်ႉၼႆၶႃႈ။ ၼႆႉပဵၼ်ၶၢဝ်ႇလီ တီႈသြႃႇလူင်လၢတ်ႈယဝ်ႉလႄႈ ပိူၼ်ႈႁဵတ်းၸိူင်ႉၼႆ ပိူၼ်ႈလႆႈၵၼ် ၶႃႈၵေႃႈဢဝ်မႃးၽၢၵ်ႇ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ဢဝ်လၢႆးၼႆႉၵႂႃႇႁဵတ်းၶႃႈၼႃႈ။ တေလႆႈမီးႁိူၼ်း ပဵၼ်ႁိူၼ်းသုၼ်ႇတူဝ် တေလႆႈမီးၵႃး ပဵၼ်ၵႃးသုၼ်ႇတူဝ်တူဝ်ၵဝ်ႇၵူၺ်း ႁင်းၵူၺ်းၵေႃႉလဵဝ် ငၢႆႈငၢႆႈလီလီၶႃႈ။ လၢႆးႁဵတ်းမီးၸိူင်ႉၼႆၶႃႈ။ လၢႆးႁဵတ်း ၵၢင်ၼႂ်ၸဝ်ႉတိုၼ်ႇမႃး ၵၢင်ၼႂ်ၸဝ်ႉ ၸဝ်ႉတိုၼ်ႇမႃးၶႃႈၼေႃႈ။ 6 မူင်း 7 မူင်း 8 မူင်း 9 မူင်း ၵႃႈၼႆႉၶႃႈၼႃႈ။ 5 မူင်း 6 မူင်း 7 မူင်း 8 မူင်း 9 မူင်း ၵႃႈၼႆႉၶႃႈ။ ယၢမ်းမၼ်းၶႃႈၼႃႈ ယၢမ်းႁဵတ်းမၼ်း ႁႂ်ႈဢဝ် တဵၼ်းႁွမ် 16 တူၼ်ႈၼႃႈ ဢဝ်တဵၼ်းႁွမ် 16 တူၼ်ႈ ဢဝ်ငိုၼ်း ငိုၼ်းၼႆႉ လူဝ်ႇလႆႈပဵၼ်ငိုၼ်းထႆးၼႃႈ ယႃႇပေဢဝ်ငိုၼ်းမၢၼ်ႈၼႆႉ ဢဝ်ငိုၼ်းထႆးၼႆႉ ဢဝ်ငိုၼ်းထႆးၼႆႉၶႃႈ။ မဵတ်ႉ 1 မဵတ်ႉၼႆႉ ပဵၼ်မဵတ်ႉဝၢတ်ႇၶႃႈၼႆႉ မဵတ်ႉဝၢတ်ႇ မဵတ်ႉဝၢတ်ႇ ငိုၼ်းထႆးၼႆႉၶႃႈၼႆႉ ဢဝ်ငိုၼ်းၼႆႉ 9 ဝၢတ်ႇၼႃႈ ဢဝ်ငိုၼ်းၼႆႉ 9 ဝၢတ်ႇ ငိုၼ်း 9 ဝၢတ်ႇ တဵၼ်းႁွမ် 16 တူၼ်ႈ ၵၢင်ၼႂ်ၸဝ်ႉ 5 မူင်း 6 မူင်း 7 မူင်း 8 မူင်း ၼႂ်းၶၢဝ်းယၢမ်းၼႆႉ ႁႂ်ႈမႄးတူဝ်မႄးၸႂ် ဝႆႉၸႂ်ၵျေႃႇၵျေႃႇသိူဝ်းသိူဝ်း ဝႆႉၸႂ်ပျေႃႇပျေႃႇမူၼ်ႈမူၼ်ႈ ၼုင်ႈၶူဝ်းမႂ်ႇလဵင်ႉမႂ်ႇ မႄးႁၢင်ႈမႄးၽၢင် ႁၢင်ႈၶိူင်ႈႁၢင်ႈၽၢင် ၶႅမ်ႉၶႅမ်ႉလႅပ်ႈလႅပ်ႈ ယူႇမူတ်းမူတ်းသႂ်သႂ် သႂ်ႇၼမ်ႉႁွမ် သႂ်ႇမုၼ်ႈ တူဝ်ႁွမ်ႁွမ် ယဝ်ႉၵေႃႈ ၵႂႃႇတီႈၵၢင်ၸႅင်ႈၶႃႈၼႃႈ ၵႂႃႇတီႈၵၢင်ၸႅင်ႈ ၵႂႃႇတီႈၵၢင်ၸႅင်ႈ ၵႂႃႇၶုတ်းလိၼ် တီႈၵၢင်ၸႅင်ႈ ပေႃးၶုတ်းလိၼ်ယဝ်ႉၼႆ ၵႂႃႇလၢတ်ႈၸိုဝ်ႈ ဢသၢၵ်ႈ ဝၼ်းၵိူတ်ႇၼႃႈ ၵႂႃႇလၢတ်ႈၸိုဝ်ႈ ဢသၢၵ်ႈ ဝၼ်းၵိူတ်ႇ လၢတ်ႈၸိုဝ်ႈႁဝ်းၼႆႉလႄႈ လၢတ်ႈၸိုဝ်ႈႁဝ်း လၢတ်ႈဝၼ်းၵိူတ်ႇႁဝ်း လၢတ်ႈဢသၢၵ်ႈႁဝ်း ၵႂႃႇလၢတ်ႈၸိုဝ်ႈ ဢသၢၵ်ႈ ဝၼ်းၵိူတ်ႇ လီလီငၢမ်းငၢမ်းယဝ်ႉၼႆ ပေႃးႁဝ်း ၶႃႈႁဝ်းၼႆႉ ၸိုဝ်ႈဝႃႈၼႆ ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉၼိုင်ႈၼႃႈ ၶႃႈႁဝ်းမီးတၢင်းလူဝ်ႇ ၶႃႈၶႂ်ႈလႆႈႁိူၼ်း ၶႂ်ႈလႆႈသူၼ် ၶႃႈၶႂ်ႈလႆႈၵႃး ပဵၼ်ၶွင်တူဝ်ၵဝ်ႇ ဝႃႈၸိူင်ႉၼႆၼႃႈ။ ၵမ်းၼႆႉ ဢဝ်ငိုၼ်း 9 ဝၢတ်ႇၼႆႉ သႂ်ႇၼႂ်းမိုဝ်း ဢဝ်ငိုၼ်း 9 ဝၢတ်ႇၼႆႉ သႂ်ႇၼႂ်းမိုဝ်း ယဝ်ႉၵေႃႈ ဢဝ်တဵၼ်းႁွမ် 16 တူၼ်ႈ သႂ်ႇၼႂ်းမိုဝ်း လွတ်ႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ သႃႇထု သႃႇထု သႃႇထု။ ၶႃႈႁဝ်းၸိုဝ်ႈဝႃႈၼႆ ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉၼိုင်ႈ ၶႃႈၶႂ်ႈလႆႈႁိူၼ်း ၶႃႈၶႂ်ႈလႆႈၵႃး ပဵၼ်ၶွင်တူဝ်ၵဝ်ႇ ဝႃႈၸိူင်ႉၼႆ ဢဝ်ၵေႃႈ ဢဝ်ငိုၼ်း 9 ဝၢတ်ႇၼႆႉ ဢဝ်ငိုၼ်း 9 ဝၢတ်ႇၼႆႉ ဝၢင်းလူင်းၵမ်းဝၢတ်ႇ ၵမ်းဝၢတ်ႇ ၵမ်းဝၢတ်ႇ ဢဝ်ၵေႃႉႁူဝ်ၵူၼ်းၼႆႉ ဝၢႆႇၶိုၼ်ႈတၢင်းၼိူဝ် ဢဝ်ၵေႃႉႁူဝ်ၵူၼ်းၼႆႉ ဝၢႆႇၶိုၼ်ႈတၢင်းၼိူဝ်ၼႃႈ ဢဝ်ၵေႃႉႁူဝ်ၵူၼ်းၼႆႉ ဝၢႆႇၶိုၼ်ႈတၢင်းၼိူဝ် ၵူႈဝၢတ်ႇ ၵူႈဝၢတ်ႇၼႃႈ ယဝ်ႉၵေႃႈ ဢဝ်တဵၼ်းႁွမ်ၼႆႉ ပၵ်းၼႃႈ ပေႃးဢဝ်ငိုၼ်း 9 ဝၢတ်ႇ ဝၢင်းယဝ်ႉၵေႃႈ ဢဝ်တဵၼ်းႁွမ်ၼႆႉ ပၵ်း ပေႃးဢဝ်တဵၼ်းႁွမ်ပၵ်းယဝ်ႉၵေႃႈ ဢဝ်လိၼ်ၼႆႉ ထူမ်ဝႆႉငိုၼ်းၼၼ်ႉၼႃႇ၊ ဢဝ်လိၼ်ၼႆႉထူမ်ဝႆႉ ထူမ်ငိုၼ်းၼၼ်ႉ ဢဝ်လိၼ်ထူမ်ဝႆႉ လႅဝ်ၵေႃႈ တဵၼ်းႁွမ်ၵေႃႈ ပၵ်းဝႆႉၵႃႈၼၼ်ႉၼႃႇ၊ တဵၼ်းႁွမ်ၵေႃႈ ပၵ်းဝႆႉၵႃႈၼၼ်ႉ။ ၵမ်းၼႆႉ ႁႂ်ႈၼင်ႈပႂ်ႉ တေႃႇထိုင်တဵၼ်းႁွမ်မူတ်းၼႃႇ၊ ႁႂ်ႈၼင်ႈပႂ်ႉ တေႃႇထိုင်တဵၼ်းႁွမ်ပေႃးမူတ်း။ ပေႃးတဵၼ်းႁွမ်မူတ်းယဝ်ႉၼႆ ႁႂ်ႈယၢတ်ႇၼမ်ႉၼႃႇ၊ ႁႂ်ႈယၢတ်ႇၼမ်ႉ။ ၵႂၢမ်းယၢတ်ႇၼမ်ႉၼႆႉ ႁႂ်ႈလၢတ်ႈဝႃႈ ၶႃႈမီးဝူတ်ႈသင်ၵေႃႈ ႁႂ်ႈပေႇသဵင်ႈသဵင်ႈသေၵမ်းၶႃႈ။ ၵဝ်ၶႃႈထုၵ်ႇၼီႈၽႂ်ၵေႃႈ ႁႂ်ႈပေႇၼီႈသဵင်ႈသဵင်ႈသေၵမ်းၶႃႈ။ ၵႂၢမ်းၵိၼ်ႇၸႃႇပႃႇၼၵ်ႉ ဢၼ်ပိူၼ်ႈၵိၼ်ႇၶႃႈ ဢၼ်ၶႃႈၵိၼ်ႇပိူၼ်ႈ ၵႂၢမ်းၵိၼ်ႇတင်းလၢႆၵေႃႈ ပွႆႇဝၢင်းၶႂၢင်းလွတ်ႈသဵင်ႈသဵင်ႈၶႃႈ။ တင်ႈတႄႇယၢမ်းၼႆႉ ဝၼ်းၼႆႉ ၶိင်ႇၼႆႉ မိူဝ်ႈၼႆႉၼႆႉ ပေႇဝူတ်ႈပေႇတၢမ်ႇတင်းသဵင်ႈ ပူၼ်ႉလွတ်ႈၶေႃႈၵိၼ်ႇ ၶေႃႈၵႂၢမ်းၵိၼ်ႇ ၵဝ်ၶႃႈၵိၼ်ႇပိူၼ်ႈ ႁိုဝ် ဢမ်ႇၼၼ်ၵေႃႈ ပိူၼ်ႈၵိၼ်ႇၶႃႈ ႁႂ်ႈပူၼ်ႉလွတ်ႈသဵင်ႈသဵင်ႈ။ ဢၼ်ၵဝ်ၶႃႈလႆႈလၢတ်ႈဝႆႉ ၵတိသဵတ်ႈၸႃႇတင်းမူတ်း ၶႃႈၵေႃႈ ထွၼ်သဵင်ႈသဵင်ႈၼႃႇ ထွၼ်သဵင်ႈသဵင်ႈ။ ပေႃးဝႃႈၵႂၢမ်းထႆးၼႆႉ ပိူၼ်ႈဝႃႈ ยกเลิกหมดหมด ၼႃႇ ยกเลิกหมดหมด ၵႂၢမ်းထႆးဝႃႈၼၼ်။ ဢၼ်ၶႃႈလႆႈလၢတ်ႈဝႆႉ လႆႈ ၵႂၢမ်းဢၼ်လႆႈလၢတ်ႈၽိတ်း လႆႈႁဵတ်းၽိတ်း လႆႈဝူၼ်ႉၽိတ်းၵေႃႈ ပေႇသဵင်ႈသဵင်ႈ ပေႇဝူတ်ႈသဵင်ႈသဵင်ႈ ပေႇဝူတ်ႈပေႇတၢမ်ႇသဵင်ႈသဵင်ႈ ၶႂၢင်းလွတ်ႈသဵင်ႈသဵင်ႈ ႁႂ်ႈပူၼ်ႉလွတ်ႈမဵဝ်းဢမ်ႇလီတင်းသဵင်ႈ ႁႂ်ႈပူၼ်ႉလွတ်ႈမဵဝ်းဢမ်ႇလီတင်းသဵင်ႈ ႁႂ်ႈပူၼ်ႉလွတ်ႈမဵဝ်းဢမ်ႇလီတင်းသဵင်ႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈၼႃႇ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု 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 ဢၼုမေႃးတၼႃႇ ႁႂ်ႈလႆႈၵုသူဝ်ႇဢၵျူဝ်း ၽွၼ်းလီၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်ႈ ယႃႇတူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈသိူဝ်းသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၼင်ႇၼႆ ထူၼ်ႈတဵမ်တၼ်း ၽွၼ်းလီမၼ်းယႂ်ႇၵႂၢင်ႈ တၵ်းမႃးဝၢင်းယိုၼ်ႈၵႂႃႇ ပေႃႈမႄႈသြႃႇၵျေးၸူး ၺႃႇတိၵႃႇတိုၼ်းၶိူဝ်း ၽီၵူၼ်းၸိူဝ်းႁူမ်ႈလူၺ်ႈ သၢမ်ၽုင်ႇၽႃႉပဵၼ်ၶူင်း ၸွတ်ႇပတ်းလူင်းၵူႈလၢၵ်ႈ ၵႃႈတႃၽြႃးၸႅင်ႈၺၢၼ်ႇ ယႃႇႁႂ်ႈၵျၢၼ်ႇမၼ်းၽႂ် ၽွမ်ႉသႃႇထုလမ်းလမ်း ၼင်ႇၸႂ်တမ်းလႆႈသဵင်ႈလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီမီးတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု။ ၵုသူဝ်ႇတၢင်းလီမီးတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု။ ၵုသူဝ်ႇတၢင်းလီမီးတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဝႃႈၸိူင်ႉၼႆၼႃႇ။ ႁဵတ်းၼႆသေယဝ်ႉၼႃႇ ယဝ်ႉယဝ်ႉၼႃႇ ပေႃးယဝ်ႉယဝ်ႉၼႆ ၵႂႃႇသိုဝ်ႉၶဝ်ႈသၢၼ်ၼႃႇ ၵႂႃႇသိုဝ်ႉၶဝ်ႈသၢၼ်။ ပေႃးဝႃႈ ၼမ်ႉၼၵ်းတူဝ်ႁဝ်းၼႆႉ မီး လုင်းသြႃႇၼႆႉ မီး 70 ပၢႆဢႃႈ ၼမ်ႉၼၵ်းၼႃႇ 70 ပၢႆ ၵီႇလူဝ်ႇပွင်ႇၼႃႇ။ ၼမ်ႉၼၵ်းတူဝ်ႁဝ်းၼႆႉ မီးၵႃႈႁိုဝ်ၼႆၼႃႇ။ ပေႃးဝႃႈ ၼမ်ႉၼၵ်းတူဝ်ႁဝ်းၼႆႉ မီး 80 ၼႆႉ ပေႃးၼမ်ႉၼၵ်းတူဝ်ႁဝ်းမီး 80 ၵီႇလူဝ်ႇၼႃႇ ႁဝ်းၵႂႃႇသိုဝ်ႉၶဝ်ႈသၢၼ် 81 ၵီႇလူဝ်ႇ သေၵေႃႈ ဢဝ်မိူဝ်းလူႇၵျွင်းမုၼ်ၸဝ်ႈၼႃႇ၊ ဢဝ်ၶဝ်ႈသၢၼ်ၼႆႉ မိူဝ်းလူႇၵျွင်းမုၼ်ၸဝ်ႈ။ ပေႃးမိူဝ်းလူႇၵျွင်းယဝ်ႉၵေႃႈ ဝႆႈမုၼ်ၸဝ်ႈ၊ မုၼ်ၸဝ်ႈပၼ်ၽွၼ်းယဝ်ႉၵေႃႈ ၶိုၼ်းယၢတ်ႇၼမ်ႉထႅင်ႈၵမ်း။ ႁဵတ်းၼႆၵေႃႈ ဢွင်ႇမၢၼ် ဢွင်ႇမၢၼ် ဢွင်ႇမၢၼ်ယဝ်ႉၶႃႈ၊ ၶႅမ်ႉလႅပ်ႈယဝ်ႉၶႃႈ။ မိူဝ်ႈၼႆႉ ၽူႈလႆႈထွမ်ႇလၢႆးၵၢၼ်ၼႆႉ ပဵၼ်ၵူၼ်းၵျူဝ်ႇလီ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းၵုသူဝ်ႇလီတႄႉတႄႉၶႃႈ။ ပေႃးဝႃႈ ပေႃးႁဵတ်းၸိူင်ႉၼႆၼႆႉ မီးႁိူၼ်း မီးႁေႃ မီးႁေႃ မီးႁိူၼ်း မီးလူတ်ႉ မီးၵႃး ပဵၼ်ၶွင်ၸဝ်ႈၵဝ်ႇ ၼႆၶႃႈဢေႃႈ။ မႂ်ႇသုင်ၶႃႈ။ ၵမ်းၼႆႉ ၽႂ်တေလၢတ်ႈတေႃႇၵေႃႈ လၢတ်ႈတေႃႇလႆႈၶႃႈ။ မိူဝ်ႈၵႆႈၼၼ်ႉ မီးၵူၼ်းလၢတ်ႈတေႃႇဝႃႈ ယွၼ်းလုင်းသြႃႇ ယွၼ်းႁႂ်ႈပေႃႈသြႃႇ တူၺ်းပၼ်ပေႇတၢင်ႇၵလႃး ဢၼ်လၢတ်ႈတေႃႇၶဝ်ႈမႃးၼၼ်ႉ ၵမ်းၼႆႉတၼ်းယဝ်ႉၶႃႈ လၢတ်ႈတေႃႇလႆႈယဝ်ႉၶႃႈ။ မိူဝ်ႈၵႆႈပႆႇတၼ်းၶႃႈ လူဝ်ႇလႆႈဢုပ်ႇၵွၼ်ႇၼႃႇ။ ပိူၼ်ႈဝႃႈ ၵႃႇလ တေႇသ ၼႃႇ ၶၢဝ်းယၢမ်းမၼ်းပႆႇမႅၼ်ႈ။ ၵႃႇလ ဢၼ်ဝႃႈၼၼ်ႉ ၶၢဝ်းယၢမ်း။ ပေႃးႁဝ်းပိုတ်ႇၵွင်ႈၶိုၼ်ႈမႃးၼႆႉ ႁဝ်းၶႃႈတေဢုပ်ႇ ဢၼ်ႁဝ်းၶႃႈလူဝ်ႇလၢတ်ႈ ဢၼ်လႆႈႁၢင်ႈႁႅၼ်းဝႆႉၵွၼ်ႇ။ ပေႃးဝႃႈဢုပ်ႇယဝ်ႉၼႆ ပွင်ႇဝႃႈ ပုၼ်ႈၽွၼ်းႁဝ်းၶႃႈၼႆႉ ယဝ်ႉတူဝ်ႈလီငၢမ်းယဝ်ႉ။ တင်ႈတႄႇလႆႈ တင်ႈတႄႇယၢမ်းလဵဝ်ၼႆႉၵႂႃႇၼႆႉ ပဵၼ်လူမ်းပဵၼ်လႅင်ႉ သပ်ႉပေႇထေႇရ ဢုပ်ႇလႆႈၵူႈမဵဝ်း လၢတ်ႈလႆႈၵူႈလွင်ႈ ပဵၼ်လူမ်းပဵၼ်လႅင်ႉၼႃႇ။ ၽႂ်တေလၢတ်ႈတေႃႇၵေႃႈလႆႈ ၽႂ်တေဢုပ်ႇၵေႃႈလႆႈၶႃႈ။ ပေႃးဝႃႈဢမ်ႇယူႇယဝ်ႉၼႆၵေႃႈ ၶႃႈၵေႃႈတေပိၵ်ႉၵွင်ႈဢဝ်ၼႃႇ၊ ၶႃႈတေပိၵ်ႉၵွင်ႈၶႃႈဢႃႈ။ ပေႃးဝႃႈဢမ်ႇယူႇယဝ်ႉၵေႃႈ ပိူၼ်ႈၵႂႃႇႁဵတ်းၵၢၼ်ႁဵတ်းငၢၼ်းၵၼ်ဢဝ်ၼေႃႈ၊ ဢမ်ႇမီးၽႂ်လၢတ်ႈတေႃႇ ဢမ်ႇမီးၽႂ်ထၢမ်ယဝ်ႉၼႆၵေႃႈ ၶႃႈၵေႃႈဢဝ်ၶွင်လီမႃးတွၼ်ႈ ၽူႈထွမ်ႇငိၼ်းႁဝ်းၶဝ်ၵႃႈၼႆႉၶႃႈ။ ႁဵတ်း မိူၼ်ၼင်ႇၶႃႈဝႃႈ မိူဝ်ႈၵႆႈၼၼ်ႉၼႃႇ၊ ပေႃႈသြႃႇၼႆႉ ပေႃႈသြႃႇမိူင်းလီၼႃႇ၊ မိူဝ်ႈၼႆႉႁဝ်းသႂ်ႇၸိုဝ်ႈမႂ်ႇဝႃႈ သြႃႇသႅၼ်ၸိုဝ်ႈၼႃႇ၊ ၸိုဝ်ႈႁဝ်းၼႆႉၼမ်ၼႃႇၼေႃႈ၊ ႁဝ်းဝႃႈ သြႃႇသႅၼ်ၸိုဝ်ႈၼႃႇ၊ ၸိုဝ်ႈႁဝ်းၼႆႉၼမ်ၼႃႇၼႃႇ။ ၵမ်းၼႆႉႁဝ်းတေၵႂႃႇႁဵတ်းၵၢၼ်ၼႃႇၼႃႇ။ ပေႃးၼႆၵေႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း ၸႂ်ၵမ်းၶႃႈ။ ဢေႃႈ ပွၵ်ႈမႃးၶိုၼ်းယဝ်ႉၼေႃႈ၊ ပွၵ်ႈမႃးၶိုၼ်းယဝ်ႉၵေႃႈ တူၺ်းပၼ်ၵမ်းၶႃႈ။ မႃးၶႃႈ သၢၵ်ႈ 26 ၵိူတ်ႇဝၼ်းထၢင်ႇဢမ်ႇပႃးမႃး ၵေႃႈၼႆႉ ဢမ်ႇၸၢင်ႈတူၺ်းၼႃႇ။ ပေႃႈသြႃႇၶႂ်ႈယွၼ်းထၢမ်ဝႃႈ ငိုၼ်းထႆးၵူၺ်းႁႃႉလႆႈ။ ၸႂ်ႈ ငိုၼ်းထႆးၵူၺ်း၊ ငိုၼ်းထႆးၼႆႉ ပဵၼ်ငိုၼ်းၶုၼ်ႁေႃၶမ်းၶႃႈ။ ငိုၼ်းမၢၼ်ႈၼႆႉ မၼ်းမီးၶုၼ်ႁေႃၶမ်း မၼ်းလႆႈၶႃႈ။ ပေႃးပဵၼ်ငိုၼ်း တွင်ႈပဵၼ်ငိုၼ်းထႆးၼႆႉ မၼ်းထွတ်ႈမျၢတ်ႈ မၼ်းပဵၼ်ၸဝ်ႈၼမ်ႉၸဝ်ႈလိၼ်ၶႃႈ။ လူဝ်ႇလႆႈပဵၼ်ငိုၼ်းထႆးၵူၺ်းၶႃႈဢေႃႈ၊ ငိုၼ်းတၢင်ႇမဵဝ်းဢမ်ႇလႆႈၶႃႈ။ ဢေႃႈၶႃႈ ဢၼ်တႅမ်ႈလုၵ်ႈဢမ်ႇပႃး ဝၼ်းၵိူတ်ႇၼၼ်ႉ ဢမ်ႇၸၢင်ႈတူၺ်းၶႃႈ၊ မီးတႄႉဢႃႇယု 26 ၵူၺ်း၊ ဝၼ်းၵိူတ်ႇဢမ်ႇပႃးမႃး ဢမ်ႇၸၢင်ႈတူၺ်းၶႃႈ။ ဢႃႇယု 44 ဝၼ်းၽရိႁတ်ႉသပတီႇ ဢၼ်ၼႆႉတႄႉ ၵိုတ်းတူဝ်သီႇၼေႃႈ၊ ၼိုင်ႈ သွင် သၢမ် သီႇ ၼႃႇ။ ပီၼႆႉတႄႉ ပေႃးလီၵေႃႈလီတဵမ်တီႈဢႃႉၼႃႇ၊ ပေႃးလီၵေႃႈလီတဵမ်တီႈ၊ ပေႃးႁၢႆႉၵေႃႈႁၢႆႉတဵမ်တီႈ။ ပီၼႆႉၼႆႉ ၸူဝ်ႈၵျႃႉ ပီၼႆႉ ၸူဝ်ႈလီ ၸူဝ်ႈလီၸူဝ်ႈၶႅမ်ႉၼႃႇ၊ ၶတ်းၸႂ်ႁဵတ်းၵၢၼ် ႁႃငိုၼ်းႁႃၶမ်း။ ပေႃးဢွင်ႇၵေႃႈ ဢွင်ႇယႂ်ႇဢွင်ႇလူင်ၼႃႇ၊ ပေႃးဢွင်ႇၵေႃႈ ဢွင်ႇတႄႉဢွင်ႇဝႃႈ၊ ပေႃးဢမ်ႇဢွင်ႇၵေႃႈ ႁၢႆႉၼႃႇ။ ပေႃးဝႃႈ မၼ်းၵႂႃႇတူၵ်းၼႂ်းပႃႇပႃႉ၊ ပႃႇပႃႉၼႆႉ လိူတ်ႇမႆႈ။ ၵူၺ်းၵႃႈ ႁဵတ်းသင်လႄႈ ပေႃးဢွင်ႇၼႆႉ ဢွင်ႇၶႅမ်ႉၸႃႉလႃႇၼႆ ၵွပ်ႈပိူဝ်ႈဝႃႈ ဝၼ်းတိတ်ႉလႄႈတင်းဝၼ်းၽတ်းၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်။ ဝၼ်းဢႃးတိတ်ႉ လႄႈဝၼ်းၽတ်း ၶဝ်ပဵၼ်ဝၼ်းထွၵ်ႈၵၼ်။ ပေႃးၸိူင်ႉၼၼ် ၵူၼ်းႁဝ်းပေႃးၵႂႃႇတူၵ်းၼႂ်းၸူဝ်ႈတူဝ်ၼႆႉၵေႃႈ လီတႄႉတႄႉၶႃႈ။ ဢေႃႈ ၵိူတ်ႇဝၼ်းသုၵ်းၶႃႈၼေႃႈ၊ ၵိူတ်ႇဝၼ်းသုၵ်း ၵိူတ်ႇဝၼ်းသုၵ်း ဢသၢၵ်ႈ 26 ၼႃႇ၊ 8 3 24 ၵိုတ်း 2 1 2။ ပီၼႆႉလီယူႇၶႃႈၼႃႇ၊ ၸူဝ်ႈၵႂႃႇတူၵ်း တၼင်းၼူၺ်ႇပႃႇပႃႉ ပိူၼ်ႈဝႃႈ ဢုတႃႇၸဵင်ႇပၢၼ်း တၢၼ်းလၵူဝ်ႇသျႃႇ ဢိင်ထွင်ႇၽႅတ်ႉပႃးၼႆ။ ပေႃးဝႃႈ တၼင်းၼူၺ်ႇ တင်းသွၵ်ႈၵျႃႇၼႆႉ တေၼႃႈႁိူၼ်းၸွမ်းၵၼ် လီတႄႉတႄႉ။ ပေႃးဝႃႈ ၵူၼ်းဝၼ်းသွၵ်ႈၵျႃႇ ၸူဝ်ႈသမ်ႉၵႂႃႇယူႇတၼင်းၼူၺ်ႇၵေႃႈ မၼ်းဢမ်ႇႁၢင်ႈႁၢႆႉၶႃႈ။ ပေႃးဝႃႈပဵၼ်ဝၼ်းထွၵ်ႈ မၼ်းတေၶိုၼ်ႈယႂ်ႇမႂ်ႇသုင် တေမီးၵူၼ်းလူင်ၸွႆႈ ၵၢၼ်ငၢၼ်းလီၼႃႇ ၵၢၼ်ငၢၼ်းလီ။ ပေႃးၵူၼ်းလူင်မႃးထွၵ်ႈမႃးမႃး ပေႃးၼႆ တေပဵၼ်ၵူၼ်းလမ်လမ်ဝႆႉၼႃႇ တေပၼ်ၸူၵ်ႈပၼ်လၢပ်ႈၶႃႈၼႃႇ။ လၢပ်ႈသူၸဝ်ႈၼႆႉ ယူႇတၢင်းၸဵင်ႇႁွင်ႇဝၼ်းဢွၵ်ႇၼႃႇ တင်းသွင်ၵေႃႉ။ မိူဝ်ႈၵႆႈမီးၵူၼ်းဝၼ်းၽရိႁတ်ႉၵေႃႉၼိုင်ႈၵေႃႈ လၢပ်ႈယူႇတၢင်းၸဵင်ႇႁွင်ႇဝၼ်းဢွၵ်ႇ။ ဢၼ်ၼႆႉ ၵူၼ်းၵိူတ်ႇဝၼ်းသုၵ်းၵေႃႈ လၢပ်ႈယူႇတၢင်းၸဵင်ႇႁွင်ႇဝၼ်းဢွၵ်ႇ။ ၼႂ်းပီၼႆႉ ပေႃးၵႂႃႇသိုဝ်ႉလူတ်ႉတလီႉ ၵႂႃႇသိုဝ်ႉထီႇ ၵႂႃႇႁႃလၢပ်ႈ ႁႃငိုၼ်း ႁႃၶမ်း ႁႃၵၢၼ်ႁႃငၢၼ်းၵေႃႈ ၵႂႃႇတၢင်းၼႆႉ ၸဵင်ႇႁွင်ႇဝၼ်းဢွၵ်ႇၼႆႉ လၢပ်ႈလီၶႃႈၼႃႇ။ မိၼ်း ၵမ်းၼႃႇ မႂ်ႇသုင်ၶႃႈ။ ၵမ်းၶႃႈတေၶိုၼ်းမႃးတူၺ်းၶိုၼ်း။ မိူဝ်ႈလဵဝ်ၼႆႉ မီးပီႈၼွင်ႉမႃးႁႃ ပီႈၼွင်ႉမႃးထိုင်ဢႃႉ ၶႃႈတေၵႂႃႇႁပ်ႉၶႅၵ်ႇၵမ်းၼိုင်ႈၶႃႈ။ ၵမ်းၶႃႈၶိုၼ်းမႃးတူၺ်းၶိုၼ်း။ ယွၼ်းမႂ်ႇသုင်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။